ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁႅင်းၵၢၼ်ႁဝ်း ထွမ်ႇတၢင်းၼႆႉၶႃႈၼေႃႈ။ ၸိူဝ်းယိၼ်းဝတ်ႉမႂ်ႇၼၼ်ႉၼေႃႈ တေမႃးလၢတ်ႈၼႄဢိတ်းဢီႈၶႃႈၼေႃႈ။ မၢင်ၸိူဝ်း ဢမ်ႇပွင်ႇၸႂ် တွင်ႈထၢမ်မႃးဝႃႈ ဢၼ်ထၢမ်မႃးတႄႉဝႃႈ ပေႃးယိၼ်းဝတ်ႉမႂ်ႇ ႁဝ်းၶႃႈဢမ်ႇၶႂ်ႈသဵင်ႈၵႃႈလူတ်ႉၵႃႈၵႃး ၸၢႆႇဝႆႉတၢင်းၶႃႈၼႆႉ တေၵဵပ်းဝႆႉ 4,600 ၼႃႇၼေႃႈ။ မႃးထိုင်ၵုင်းထဵပ်ႈၼႆႉ မႃးလႆႈတႄႉယူႇႁႃႉၼႆၼေႃႈ။ ၶႃႈတေတွပ်ႇပၼ်ပႅင်းၼင်ႇၶႃႈၶဝ် တူဝ်ထူပ်းတႃႁၼ်မႃးၼေႃႈ။ ယုၵ်ႉတူဝ်ယၢင်ႇ တီႈၼႂ်းၵုင်းထဵပ်ႈၼႆႉၶႃႈၼႃႇ မီးဝတ်ႉၶူပ်းထူၼ်ႈၵူႈမဵဝ်းၶႃႈၼႃႇ။ ၶႃႈတေဢဝ်ၼႄ ၼႆၶႃႈ ပေႃးတေႃႇ 42 ၵေႃႈဢွၵ်ႇ ပေႃးတေႃႇ 50 ၵေႃႈဢွၵ်ႇၶႃႈၼႃႇ။ မီးၶူပ်းထူၼ်ႈၵူႈမဵဝ်း။ ၵမ်းၼႆႉ လုၵ်ႉတီႈၵုင်းထဵပ်ႈၼႆႉသေ မိူဝ်းၵဵင်းမႆႇၼေႃႈ ပေႃးဝႃႈမိူဝ်းဢၼ်ၼႆႉ မိူဝ်းၺႃးပႃႇတၢင်း ဢမ်ႇမီးၽၢတ်ႉသပွတ်ႉ ၶဝ်ႁႂ်ႈတီႈလူတ်ႉၵၢပ်ႇၶႃႈၼႃႇ။ ဢမ်ႇမီးၽၢတ်ႉသပွတ်ႉၶႃႈၼႃႇ ပႆႇဝႃႈမီးၼႅမ်လိတ်ႉၼႃႇ။ ၼႆႉ ပေႃးထၢမ်ဝႃႈ 100% ဢဝ်ၶႃႈၼႃႇ 100% ဢဝ်ၶႃႈ။ မီးတင်းဝႂ်ႁဵတ်းၵၢၼ် မီးတင်းပွတ်း မီးတင်းဝႂ်သဵတ်ႇၶႃႈၼေႃႈ။ 100% ဢဝ်ၶႃႈ ၵေႃႉၼၼ်ႉၼႃႇ မီးတင်းဝႂ်သဵတ်ႇၼႃႇ ၼႃႇ 100% ဢႃႇ ဝႂ်ႁဵတ်းၵၢၼ်ၼႃႇ မီးၶူပ်း ပိူၼ်ႈႁႂ်ႈတီႈလူတ်ႉၵၢပ်ႇၶႃႈၼႃႇ မိူဝ်းလႆႈတီႈၵဵင်းမႆႇ ပေႃးဝႃႈပိူၼ်ႈၸႅတ်ႈၺႃးၼေႃႈ။ ယဝ်ႉၵေႃႈ မီးထႅင်ႈပွၵ်ႈ လုၵ်ႈၶႃႉၶႃႈၵေႃႈ ထူဝ်းမႃးႁႃၶႃႈ ၵေႃႉၼႆႉ ၶႃႈဢမ်ႇၶႂ်ႈလၢတ်ႈ ပေႃးၶဝ်ႁၼ်ၼႂ်းဝီႇတီႇဢူဝ်ႇၼႆႉ ၶဝ်တေႁူႉ။ ပီႈၶႃႈ ၶႃႈႁဵတ်းဝတ်ႉတီႈပီႈဢိူဝ်ႈ ၸွႆႈလၢတ်ႈပၼ်ၸဝ်ႈၼႃႈတီႈဢိတ်းလူး ၶႃႈဢွၵ်ႇမႃးလႄႇတၢင်းၼွၵ်ႈၼႆဝႃႈ ပိူဝ်ႈၶႃႈထူဝ်းႁႃ ပေႃးတေၶဝ်ႈလႃႈၼွင်ႉႁဝ်း ၼႆဝႃႈ ႁဝ်းဢမ်ႇပၼ်ၶဝ်ႈ ႁဝ်းတေႁႂ်ႈမိူဝ်းၶိုၼ်းၺွပ်းတႄႉ ႁဝ်းဢမ်ႇၺွပ်းၼႆဝႃႈ။ ဝတ်ႉမၼ်းယူႇၵုင်းထဵပ်ႈ ပေႃးႁၼ်ထႅင်ႈပွၵ်ႈတႄႉ ႁဝ်းတေယိုတ်းဝတ်ႉၼႆၶႃႈဝႃႈၼႃႇ။ ၸဝ်ႈၼႃႈတီႈၶဝ်ဢုပ်ႇ ဢၼ်ပဵၼ်တူဝ်ၼွင်ႉၶဝ်တႄႉ ၶဝ်ထူဝ်းမႃးႁႃဝႃႈ ၶႃႈမီးတၢင်းၼွၵ်ႈ တၢင်းၼွၵ်ႈၶွင်ၶႃႈၼၼ်ႉ ၶႃႈထၢင်ႇဝႃႈ ၵႂႃႇလႄႇၵႂႃႇလၢဝ်းႁႄ ၺႃးၸဝ်ႈၼႃႈတီႈ မိူၼ်ၼင်ႇပုင်ႇတႅၵ်ႈ ယူႇတီႈၵုင်းထဵပ်ႈ ၵႂႃႇၺႃးၸဝ်ႈၼႃႈတီႈ တီႈၼူၼ်းထပူႇရီႇၼႆႉ ပထုမ်ထႃႇၼီႇၼႆႉ ၶႃႈထၢင်ႇႁဵတ်းၼၼ် လေႃႈၵႂႃႇထိုင်ပဵၼ်ၽၢၵ်ႈတႂ်ႈၼၼ်ႉ။ ၶႃႈၶႂ်ႈဝႃႈတႄႉၵေႃႈ ႁဵတ်းဝတ်ႉႁဵတ်းဝႂ် တေႃႇႁႂ်ႈမီး ဝႂ်သဵတ်ႇ မိူၼ်ၸိူင်ႉဝႂ်ႁပ်ႉႁွင်းဝႃႈ ၸဝ်ႈၵဝ်ႇၵႂႃႇလႆႈမႃးလႆႈၵူႈတီႈသေတႃႉၼႆၵေႃႈ ပေႃးၼႂ်းၵူတ်ႇမၢႆတႄႉ ၵႂႃႇလႆႈထူဝ်ႈဢႃႇၼႃႇၸၵ်ႉၼႆတႄႉ ၸႂ်ႈယူႇ။ ၵူၺ်းၵႃႈ ပေႃးဢဝ်ၼႂ်းၸဝ်ႈၼႃႈတီႈတမ်းရူတ်ႇၶဝ် ၶဝ်ဢမ်ႇပၼ်ၶၢမ်ႈၶဵတ်ႇၶႃႈ။ ၶဝ်ႁူႉဝႃႈ ပေႃးဢမ်ႇမီးၽၢတ်ႉသပွတ်ႉၼႃႇ တေလႆႈမီး တီႈဢေႇသုတ်း တေလႆႈမီးၽၢတ်ႉသပွတ်ႉၸိူင်ႉၼႆၶႃႈၼေႃႈ။ ၽၢတ်ႉသပွတ်ႉသီၶဵဝ်ၸိူင်ႉၼႆ ၸင်ႇတေၵႂႃႇလႆႈမႃးလႆႈၶႃႈၼႃႇ။ ပေႃးဢမ်ႇမီးၼႆ ဢမ်ႇၵႂႃႇလႆႈၵူၺ်း။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇႁူဝ်ၼႆႉ ႁႂ်ႈလႆႈလၢတ်ႈၼႄ ပီႈတီႈၵႆၼွင်ႉ တီႈၸမ်တွၼ်ႈတႃႇၵူၼ်းတင်းၼမ်ၼေႃႈ။ ၸိူဝ်းမႃးယိုၼ်ႈဝတ်ႉဝႆႉတၢင်းၶႃႈၼၼ်ႉ မၼ်းၵေႃႈၼမ်ၼႃႇ ၶႂ်ႈၵိၼ်ၸႃႉပွၵ်ႈမွင်း ႁႂ်ႈဢွၵ်ႇၶၢဝ်ႇႁႂ်ႈၼၼ်ႉၵူၺ်း။ မိူၼ်ၼင်ႇမိူဝ်ႈပူၼ်ႉမႃးပီၵၢႆၼၼ်ႉ ၶႃႈၶဝ်ၺႃးတၢမ်ႇၼမ်ၼႃႇၼေႃႈ။ ပေႃးမႃးယိုၼ်ႈတီႈတၢင်းၶႃႈၶဝ်တႄႉ မိူဝ်ႈၼၼ်ႉမိူဝ်ႈၼႆႉလႆႈၼႃႇ ၶႃႈၶဝ်သမ်ႉဢမ်ႇလၢတ်ႈလႆႈၼႃႇ။ ပေႃးဢမ်ႇလၢတ်ႈလႆႈၼႆ ယဝ်ႉၵေႃႈ ဢေႇၵသၢၼ်ပွမ်ပႅင်ၵေႃႈ ၶႃႈၶဝ်ဢမ်ႇႁဵတ်းပၼ်လႆႈ ၵေႃႈၺႃးၵိၼ်တၢမ်ႇ ပိူၼ်ႈဝႃႈတီႈၼၼ်ႈတီႈၼႆႈလႆႈဝႃႈၼႃႇ ၶႃႈၵွႆတၢမ်ႇၼမ်ၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈလၢတ်ႈၼႄ ပီႈတီႈၵႆၼွင်ႉ တီႈၸမ်တွၼ်ႈတႃႇၵူၼ်းတင်းၼမ် ႁႂ်ႈပေႃးလႆႈႁူႉ။ ၵမ်းၼႆႉ ႁႂ်ႈႁဵတ်းဝတ်ႉတၢင်းၶႃႈၼႆႉ မီးၸဝ်ႈၼၢႆး 8,100 မီးၸဝ်ႈၼၢႆး 7,100 ပေႃးဢမ်ႇမီးၸဝ်ႈၼၢႆး 8,100 ၼႆၼေႃႈ။ ပေႃးမီးၸဝ်ႈၼၢႆး 7,100 ပေႃးဢမ်ႇမီးၸဝ်ႈၼၢႆး 8,100 ပေႃးထၢႆႇဝတ်ႉသီၶွင် ၶႃႈဢဝ်ၽိူမ်ႉထႅင်ႈ 600 ၼႆၼေႃႈ။ မၢင်တီႈၵေႃႈဝႃႈ ႁဝ်းထၢႆႇပၼ်လၢႆလၢႆၼႆ တမ်းတႅပ်ႈၼိူင်းၵၼ် တင်းၵႃႈၶၼ်ပိူၼ်ႈလႄႈ တင်းၵႃႈၶၼ်ၶႃႈၶႃႈ။ ပေႃးဝႃႈႁၢႆပဵၼ်မိုၼ်ႇပၢႆၼႆ ၶႃႈၵေႃႈႁဵတ်းပၼ်လႆႈၶႃႈ။ ပီႈၼွင်ႉၶဝ်ၶႂ်ႈထၢႆႇပဵၼ်သွင်ပွၵ်ႈသၢမ်ပွၵ်ႈ ဢဝ်ၵႂႃႇႁႂ်ႈႁၢႆၶိုၼ်းထၢႆႇထႅင်ႈၼႆၵေႃႈ လႆႈထႅင်ႈၵွၼ်ႇၶႃႈၼႃႇ။ ၵွပ်ႈၼၼ်လႄႈ ၶႃႈၶႂ်ႈဝႃႈတႄႉ ၵွၼ်ႇတေဢဝ်တၢင်းတၢင်ႇတီႈတၢင်ႇတၢင်းႁႂ်ႈလႆႈ မႃးတႅၵ်ႈၼိူင်းတၢင်းၶႃႈၼၼ်ႉၼႆႉ ႁႂ်ႈထတ်းတူၺ်း တၢင်းၶႃႈၵႃႈၶၼ်မၼ်းႁႄ။ ယဝ်ႉၵေႃႈ ပေႃးဝႃႈတေႁဵတ်းဝတ်ႉတၢင်းၶႃႈႁႄလႄႈ ႁႂ်ႈဢေႇၵသၢၼ်ဢွၵ်ႇမႃးႁႄလႄႈ ၼင်ႈလူတ်ႉၵႂႃႇလႆႈမႃးလႆႈၵူႈတီႈၼႆႉ ၶႃႈဢမ်ႇႁပ်ႉႁွင်းၼေႃႈ။ ပေႃးပဵၼ်တၢင်ႇတီႈႁဝ်းမႃး ၵေႃႉၼၼ်ႉတၢင်းလႆႈ ၵေႃႉၼႆႉတၢင်းလႆႈၼႆႉ ၵႂၢမ်းၼႆႉလၢတ်ႈဢဝ်ၵေႃႈလႆႈဢေႃႈ။ မိူၼ်ၼင်ႇ ၼွင်ႉၸၢႆးၶႃႈ ၸၢႆးသႅင် မၼ်းဝႃႈယူႇမိူင်းၼိၵ်ႈပၢၼ်ႇၼႆႉ ၸွင်ႇသူၸဝ်ႈယုမ်ႇၼႆႉ မၼ်းဝႃႈယူႇမိူင်းၼိၵ်ႈပၢၼ်ႇၼႆႉ ၵေႃႈဝႃႈၵႆႇၶူႈလွႆမႃးလႄႈ ၵေႃႈဢမ်ႇၸၢင်ႈၵႂႃႇႁႃမႂ်းလူင်ၼႆႉ မၼ်းလၢတ်ႈဢဝ်လၢႆလၢႆ မၼ်းႁိုဝ်လၢတ်ႈၵေႃႈလႆႈဢေႃႈ။ ပေႃးၵႂၢမ်းၼႆႉ မၼ်းၶႂ်ႈလၢတ်ႈဝႃႈ မိူဝ်ႈပၢၼ်ပူႇပၢၼ်မွၼ်ႇႁဝ်း ပူၼ်ႉမႃးႁႃႈၸၢတ်ႈႁူၵ်းၸၢတ်ႈၼၼ်ႉ ႁဝ်းၶႃႈၼႆႉပဵၼ်ၶိူဝ်းယႂ်ႇၶိူဝ်းလိူင် လူင်ၶိူဝ်းၸဝ်ႈၾႃႉ ၶိူဝ်းၸဝ်ႈၾႃႉႁၢမ်းငၢႆးၼႆႉ ပိူၼ်ႈဢွၼ်ၵၼ်ထၢင်ႇယႂ်ႇၽိူၵ်ႇ မိူဝ်းတူၺ်းဢၵျွင်းဝႃႈပဵၼ်ၵူၼ်းပေႃႉၾႃႉၼၼ်ႉၼႃႇ။ ၵမ်းၼႆႉႁဝ်းၵေႃႈၶိုၼ်းဝႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ ႁဝ်းၼႆႉပဵၼ်လုၵ်ႈလၢၼ်ၸဝ်ႈၵမ်ႇၽႃႇၼၼ်ႉၼေႃႈ ၵေႃႈဢမ်ႇႁူႉလႆႈထၢင်ႇယႂ်ႇတႄႉ ဢၵျွင်းဝႃႈ ဢဝ်ၽႃႉၼႆႉၵႂႃႇၵမ်ႉႁႂ်ႈလႆႈတေႃႇၽႃႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈၶႂ်ႈပၼ်ပိုၼ်ႉႁူႉဢိတ်းဢွၼ်ႇဢီႈၼိုင်ႈၶႃႈၼေႃႈ။ ၸိူဝ်းဢၼ်ယိုၼ်ႈဝတ်ႉမႂ်ႇတင်းၶႃႈ ပေႃးဢမ်ႇမီးၽၢတ်ႉသပွတ်ႉ မၼ်းဢွၵ်ႇၼွၵ်ႈၶဵတ်ႇၼွၵ်ႈပိုၼ်ႉတီႈဢမ်ႇလႆႈၼေႃႈ ၼွၵ်ႈပိုၼ်ႉတီႈဢမ်ႇလႆႈၶႃႈၼေႃႈ။ တေလႆႈမီးၽၢတ်ႉသပွတ်ႉႁႂ်ႈၸင်ႇတေၵႂႃႇၶႃႈ။ ပေႃးဝႃႈၼွၵ်ႈပိုၼ်ႉတီႈဢၼ်ဝႃႈၼၼ်ႉ သလွမ်ႇမတေႃႇႁေ ၵႂႃႇပုင်ႇတႅၵ်ႈ ၵႂႃႇလႄႇရယွင်းဝႃႈ ၶျူၼ်းပူႇရီႇဝႃႈ ၸိူဝ်းၼၼ်ႉတႄႉ မၼ်းၵေႃႈတေလႆႈယူႇ ၺႃးၵေႃႈၺႃးၵိၼ် 2,000 ၼႆ ၸႃႉၵႂႃႇၸိူဝ်းၼၼ်ႉၼေႃႈ ၸႃႉၵႂႃႇၸိူဝ်းၼၼ်ႉ။ ပေႃးဝႃႈၵႂႃႇ ပိူၼ်ႈႁဵတ်းပၼ်ႁဝ်းပုင်ႇတႅၵ်ႈၼေႃႈ ႁဵတ်းဝတ်ႉပၼ်ႁဝ်းယူႇလႆႈၼႂ်းၵုင်းထဵပ်ႈၼႆႉ ႁဝ်းပႆႇတဵမ်ထူၼ်ႈ ပႆႇတဵမ်လွႆႉၼႆႉ ႁဝ်းလူဝ်ႇႁူႉတီႈၸႂ်ႁဝ်းၼႃႇ ၸႃႉ။ ၵမ်းၼႆႉ ပေႃးဝႃႈႁဵတ်းဝတ်ႉမႂ်ႇႁေ လႆႈဢေႇၵသၢၼ်ႁေလႄႈ လုၵ်ႉတီႈ ႁဝ်းဝႃႈပုင်ႇတႅၵ်ႈၼေႃႈ မႄႈသွတ်ႇၵေႃႈလီ မႄႈသၢႆၵေႃႈလီ ၶဝ်ႈမႃးထိုင်ၵုင်းထဵပ်ႈလႆႈၼႆႉ ပိူၼ်ႈမဝ်လူတ်ႉၶိုၼ်ႈမႃးၶႃႈ။ မဝ်လူတ်ႉၶိုၼ်ႈမႃးၼႆႉ 9,000 ပၢႆ ယဝ်ႉၵေႃႈ ငိုၼ်းၵေႃႈႁမ်ႉပၢႆ ဢမ်ႇလႆႈၸၢႆႇမူတ်းၵွၼ်ႇ လႆႈၸၢႆႇဝႆႉ မိူၼ်ၼင်ႇတၢင်းၶႃႈၼႆႉ လႆႈၸၢႆႇဝႆႉ 4,600 ၼၼ်ႉၼႃႇ။ ပိူၼ်ႈႁဵတ်းဝတ်ႉႁေ ဢွၼ်ၵၼ်ၶဝ်ႈမႃးတင်းၼမ်တင်းလၢႆယဝ်ႉၼႃႇ။ ၶႂ်ႈဢဝ်ဝီႇတီႇဢူဝ်ႇႁူဝ်ၼႆႉႁေလႄႈ ၽၢၵ်ႇလၢတ်ႈထိုင်ၸိူဝ်းဢၼ် ပီႈၼွင်ႉႁဝ်းၶႃႈထၢမ်မႃးၼေႃႈ ပီႈၼွင်ႉမိူင်းမိတ်ႈ မိူင်းၵုတ်ႈ ၵျွၵ်ႉမႄးၼေႃႈ ပၢႆႈပၢင်တိုၵ်းၼေႃႈ ပီႈၼွင်ႉသီႇပေႃႉၸိူဝ်းၼႆႉ ပၢႆႈပၢင်တိုၵ်း ၸႂ်ႈတႄႉယူႇႁႃႉ ပေႃးဝႃႈႁဵတ်းဝတ်ႉတီႈပီႈၶဝ်ၸၢႆႇဝႆႉၶိုင်ႈႁေ ၼင်ႈလူတ်ႉၵႂႃႇတီႈမႄႈသၢႆ ပေႃးၼႆ သၢၵ်ႈသႃႇငိုၼ်းႁဝ်းၼႃႇ ၶႃႈၶဝ်တႄႉလၢတ်ႈဝႃႈ တေႃႇၼႃႈၵေႃႈယဝ်ႉ လပ်ႉလင်ၵေႃႈယဝ်ႉ မၼ်းဢမ်ႇႁဵတ်းလႆႈၸိူင်ႉၼၼ်။ ပေႃးမၼ်းႁဵတ်းလႆႈၸိူင်ႉၼၼ်ၼႃႇ ပိူၼ်ႈၸိူဝ်းၶဝ်ၸိူဝ်းၼၼ်ႉ ၶဵၼ်းလႅတ်းဢဝ်ၶႃႈၼႃႇ။ ၽူႈဢၼ်ႁပ်ႉသူင်ႇၵူၼ်းၶဝ်ႈဢွၵ်ႇၶဝ်ၸိူဝ်းၼၼ်ႉ ၶဝ်ၶဵၼ်းလႅတ်းဢဝ် ၶဝ်ယိုၼ်ႈဝတ်ႉပၼ်ပီႈၼွင်ႉၶဝ် ပုင်ႇတႅၵ်ႈ 4,500 ၶဝ်မိူဝ်းႁပ်ႉသူတၢင်းပူၼ်ႉႁေမႃးၼႃႇ။ ဢူဝ်ႈ ႁပ်ႉမႃးလႆႈၼမ်ၼႃႇ ယဝ်ႉၵေႃႈ ၵူဝ်ၵေႃႈဢမ်ႇလႆႈၵူဝ် ယဝ်ႉၵေႃႈ ဢၼ်ပိူၼ်ႈႁပ်ႉသူင်ႇၵူၼ်းၼၼ်ႉ ပိူၼ်ႈၵေႃႈလႆႈၸၢႆႇ လႆႈတူဝ်ႈၸၢႆႇသူၺ်ႇ ဢဝ်ပီႈၼွင်ႉၶဝ်မႃးၵၼ်ၵေႃႈ ၵွပ်ႈၼၼ်လႄႈ ၸိူဝ်းဢၼ်ထၢမ်မႃးဝႃႈ ႁဵတ်းဝတ်ႉယဝ်ႉႁေ ၸၢႆႇၶိုင်ႈႁေ ၼင်ႈလူတ်ႉမႃးလူတ်ႉလူတ်ႉၼႃႇ မၼ်းလႆႈ။ ၸိူဝ်းဢၼ်ယၢမ်ႈလႆႈၼၼ်ႉ ၶႃႈၶဝ်ယၢမ်ႈႁဵတ်းပၼ်။ ၸိူဝ်းမီးပပ်ႉၵဝ်ႇႁေ မိူဝ်ႈၵၢပ်ႈဝၢၼ်ႈပၢၼ်မိူင်း ပႆႇပေႃးၶဵမ်ႈငူတ်ႈၼၼ်ႉ တီႈဝီႇသႃႇထိူၼ်ႇႁေ ၶဝ်ႈမႃးၸိူဝ်းၼၼ်ႉတႄႉ ယၢမ်ႈဢေႃႈ။ ၵူၺ်းၵႃႈ ဢၼ်ႁဵတ်းဝတ်ႉႁေ ပႆႇတဵမ် ပႆႇသူမ်ပုၼ်ႇ ပႆႇတဵမ်လွႆႉ ပႆႇတဵမ်ထူၼ်ႈႁေလႄႈ တေၼင်ႈလူတ်ႉ ထူဝ်းလူတ်ႉမႄးမႃးၼႃႇ မၼ်းလႆႈၶႃႈၼႃႇ။ ဢေႃႈ ၵေႃႈၶႂ်ႈတွပ်ႇပၼ်ၸိူင်ႉၼႆၶႃႈ။ ယိၼ်းလီယိၼ်းၸူမ်းၶႃႈၼေႃႈ။ ယူႇတီႈသုၼ်ႇတူဝ်ၶႃႈ ၶဝ်ၵေႃႈႁဵတ်းၵၢၼ်ပၼ် ၵုမ်ႇပၼီႇ 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်းၼႃႇ။ ၶဝ်ႈၵႂႃႇတူၺ်းတၢင်းဝႅပ်ႉသၢႆႉလႆႈၶႃႈၼေႃႈ။ ၶူင်းၵၢၼ် ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်းၼႃႇ ၶဝ်ႈတူၺ်းလႆႈတၢင်းဝႅပ်ႉသၢႆႉ တၢင်းၾဵတ်ႉပုၵ်ႉ ယူႇထုပ်ႉၼႆႉ ႁဝ်းၶႃႈၵေႃႈတၢင်ႇဝႆႉၵူႈၶျွင်ႈတၢင်းၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဝၢင်ႇဝႃႈ ၶလိပ်ႉၼႆႉၵေႃႈ တေလင်ယူႇၼႃႇ။ ပၢႆႉပၢႆး။